မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်းၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 2 4 လိူၼ် ပီ 2025 မီးတၢင်းသိုဝ်ႇႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈယိုဝ်းၵႃး ဢၼ်ပိူၼ်ႈတေမႃးၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇ။ ၸုမ်းၸွႆႈထႅမ်ၵူၼ်းထူပ်းၽေးမိူင်းၶႄႇ တၢင်ႇၶူဝ်းၶွင်မႃးတႃႇၵႃးၵဝ်ႈလမ်း မိူဝ်ႈထိုင်မႃးပွတ်းတၢင်းၼၼ်ႉ ထုၵ်ႇၶွင်ႇသီႇသိုၵ်းမၢၼ်ႈၶဝ်လႆႈပိုတ်းယိုဝ်းၸွမ်းတၢင်း TNLA ပိုၼ်ၽၢဝ်ႇဝႆႉၼင်ႇၼႆ။ ဝၼ်းထီႉ 1 4 လိူၼ် ပီ 2025 ယၢမ်းၵၢင်ၶိုၼ်း 9 မူင်းၶိုင်ႈၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ်လႆႈပိုတ်းယိုဝ်း ၵႃးတၢင်ႇၶူဝ်းၶွင် ဢၼ်လုၵ်ႉတီႈမိူင်းၶႄႇမႃး တွၼ်ႈတႃႇတေၸွႆႈထႅမ် ၵူၼ်းထူပ်းၽေးတီႈၼႂ်းတိူင်းမၼ်းတလေးၼၼ်ႉယဝ်ႉဝႃႈၼႆ။ ၵႃးတၢင်ႇၶူဝ်းၶွင်ၵဝ်ႈလမ်း လတ်းမႃးတၢင်းဝၢၼ်ႈဢူဝ်ႇမၢၵ်ႇ တီႈၸႄႈဝဵင်းၼွင်ၶဵဝ် ထုၵ်ႇၶွင်ႇသီႇသိုၵ်းမၢၼ်ႈၶဝ်လႆႈပိုတ်းယိုဝ်းယဝ်ႉဝႃႈၼႆ။ မိူဝ်ႈၼႃႈၸုမ်းၶဝ်ပႆႇမႃးၼႆႉၵေႃႈ ၶဝ်လႆႈပွင်ႇၶၢဝ်ႇလႅင်းထိုင် တီႈၶွင်ႇသီႇသိုၵ်းမၢၼ်ႈယဝ်ႉ ၶဝ်တေၶဝ်ႈၵႂႃႇတၢင်းမၼ်းတလေး တွၼ်ႈတႃႇတေၸွႆႈထႅမ်ၵူၼ်းထူပ်းၽေးၼႂ်းပိုၼ်ႉတီႈဝႃႈၼႆ။ ဝၢႆးသေၶွင်ႇသီႇသိုၵ်းမၢၼ်ႈၶဝ်ပိုတ်းယိုဝ်းယဝ်ႉ ၵႃးၸွႆႈထႅမ်ၵူၼ်းထူပ်းၽေးၶဝ်ၵေႃႈ သိုပ်ႇဢွၵ်ႇၵႂႃႇတၢင်းၼွင်ၶဵဝ်ၼၼ်ႉထႅင်ႈယဝ်ႉဝႃႈၼႆ။ ၸုမ်းၸွႆႈထႅမ်ၵူၼ်းထူပ်းၽေး လႆႈပႃးသိမ်ႇၶူဝ်းၶွင်တင်းၵႃးၵဝ်ႈလမ်း ၼင်ႇတေႁွတ်ႈထိုင်တိူင်းမၼ်းတလေးၼၼ်ႉ ၽၢႆႇ TNLA ၶဝ် လႆႈၸွမ်းသူင်ႇထႅင်ႈယဝ်ႉဝႃႈၼႆ။ ၸွမ်သိုၵ်းၸေႃႇမိၼ်းထုၼ်း မႃးယွမ်းႁပ်ႉ လွင်ႈသိုၵ်းမၢၼ်ႈၶဝ်လႆႈယိုဝ်းမႅၼ်ႈၵႃး ၸုမ်းၸွႆႈထႅမ်ၵူၼ်းထူပ်းၽေး ဢၼ်တေမႃးၸွႆႈထႅမ်တီႈတိူင်းမၼ်းတလေးၼၼ်ႉ ဢၼ်မႃးတၢင်းဝၢၼ်ႈဢူဝ်ႇမၢၵ်ႇ တီႈၸႄႈဝဵင်းၼွင်ၶဵဝ်ၼၼ်ႉဝႃႈၼႆ။ ၸေႃႇမိၼ်းထုၼ်း ဢွၵ်ႇမႃးၵႄႈတူဝ်လၢတ်ႈဝႃႈ ယွၼ်ႉပိူဝ်ႈဝႃႈ တွၼ်ႈတႃႇတေဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈၸိူဝ်းၼႆႉ ႁဝ်းၶႃႈႁႄႉႁၢမ်ႈၵႃးၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈဝႃႈ မၼ်းယၢၼ်ၵႆၵၼ်ၼႃႇလႃႈလႄႈ ၸင်ႇလႆႈဢဝ်ၵွင်ႈယိုဝ်းၶဝ်ယဝ်ႉဝႃႈၼႆ။ ၸေႃႇမိၼ်းထုၼ်း ဢွၵ်ႇမႃးလၢတ်ႈဝႃႈ လွင်ႈၸုမ်းၸွႆႈထႅမ်ၵေႃႈ တေလတ်းၽၢၼ်ႇမႃးတၢင်းၸႄႈဝဵင်းၼွင်ၶဵဝ်ၼႆႉ ႁဝ်းၶႃႈဢမ်ႇလႆႈႁူႉၸွမ်းလႄႈ ယွၼ်ႉပိူဝ်ႈလွင်ႈတၢင်းၸိူင်ႉၼၼ်ၼႆသေ ၸင်ႇလႆႈပဵၼ်ၵႂႃႇဝႃႈၼႆ။ ၽၢႆႇ TNLA ၶဝ်ပိုၼ်ၽၢဝ်ႇလၢတ်ႈဝႃႈ တီႈဢၼ်ၶွင်ႇသီႇသိုၵ်းမၢၼ်ႈၶဝ်ယိုဝ်းၼၼ်ႉ ဢမ်ႇၸႂ်ႈဝႃႈယိုဝ်းၵမ်းသွင်ၵမ်းၵူၺ်း ၶဝ်ဢဝ်ၵွင်ႈၸၢဝ်းလူင်ယိုဝ်းယဝ်ႉဝႃႈၼႆ။ တီႈဢၼ်ၶွင်ႇသီႇသိုၵ်းမၢၼ်ႈၶဝ်ယိုဝ်းမႅၼ်ႈၵႃးၸုမ်းၸွႆႈထႅမ်ၵူၼ်းထူပ်းၽေးမိူင်းၶႄႇၶဝ်ၼႆႉ ပဵၼ်ၼႃႈတီႈ TNLA ၶဝ်ၵႆႉလႆႈပဵၼ်ပၢင်တိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈယဝ်ႉဝႃႈၼႆ။ ၽွင်းၵူၼ်းဝၢၼ်ႈၵူၼ်းမိူင်း တိုၵ်ႉထူပ်းၽေးဢိင်သၼ်ႇယူႇၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၶဝ်ၵႂႃႇပွႆႇမၢၵ်ႇသႂ်ႇ ၼႂ်းမိူင်းတႆး မိူင်းၶၢင် တိူင်းမၵူၺ်း တိူင်းၸႄႈၵႅင်း မိူင်းယၢင်းၽိူၵ်ႇ တိူင်းမၼ်းတလေး ထၼွင်ႇသီႇ ယၶႅင်ႇ ပၵူဝ်း ဢေႇရႃႇဝတီႇ ပႃးသေ မိူင်းယၢင်းလႅင်ၶဝ်ၸိူဝ်းၼႆႉ ဢမ်ႇယွမ်း 32 ပွၵ်ႈယဝ်ႉဝႃႈၼႆ။ တွၼ်ႈတႃႇတေမႃးၸွႆႈထႅမ်ၵူၼ်းထူပ်းၽေးဢိင်သၼ်ႇ ၼႂ်းမိူင်းႁူမ်ႈတုမ်ၼႆႉ မိၼ်းဢွင်ႇလၢႆႇ ၽိတ်ႈမွၵ်ႇမိူင်းၶႄႇမႃး တွၼ်ႈတႃႇတေမႃးၸွႆႈထႅမ်ယူႇယဝ်ႉ။ ၵူၺ်းၵႃႈ လုၵ်ႈၼွင်ႉတၢင်းတႂ်ႈၶဝ်တႄႉ ဢမ်ႇလႆႈႁူႉၸွမ်းသင်သေ ဢဝ်ၵွင်ႈႁႃႇသႂ်ႇ ၵႃးၸွႆႈထႅမ်ၵူၼ်းထူပ်းၽေးယူႇယဝ်ႉဝႃႈၼႆ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၵေႃႈ ပဵၼ်လိူင်ႈပဵၼ်လၢဝ်းၵၼ်တင်းသိုၵ်းၶႄႇလႄႈ ၸင်ႇၼႅတ်ႈဢွၵ်ႇမႃးၵႄႈတူဝ်သေ ႁႄႉၵႅင်ႈဢမ်ႇႁူႉဢမ်ႇႁၼ်ယူႇယဝ်ႉ။ ပေႃးၶဝ်ႁဵတ်းၼႆတႄႉ လွႆးလွႆးမႃးၼႆႉ ၶႄႇလႄႈမၢၼ်ႈ ၸၢင်ႈၸတ်းၵၼ်ယူႇ။ ပေႃးဝႃႈၶဝ်ၸတ်းၵၼ်မႃးယဝ်ႉတႄႉ ပေႃးဝႃႈၼႆၸိုင် ၸုမ်းၸၢဝ်းၶိူဝ်းဢၼ်ယူႇၼႂ်းပွတ်းႁွင်ႇၸိူဝ်းၼၼ်ႉၵေႃႈ ၸၢင်ႈမီးဢဵၼ်ႁႅင်းသႂ်ႇမႃးထႅင်ႈၵမ်းၼိုင်ႈယဝ်ႉ။ ၶၢဝ်ႇငၢဝ်းၶွင်ႇသီႇသိုၵ်းမၢၼ်ႈ ယိုဝ်းၵႃးၸွႆႈထႅမ်ၵူၼ်းထူပ်းၽေးၶႄႇ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈၽႂ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်းၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။